မႂ်ႇသုင်ၶႃႈ ၼႆႉပဵၼ်ၽၵ်းတူႁၢင်ႈလီၼေႃႈ၊ ၽၵ်းတူၶႅင်ႈႁၢင်ႈလီ ပဵၼ်ၶႅင်ႈလဵၵ်း ႁိူၼ်းပေႃႈမူၼ်း မႄႈတဵင်းႁဝ်း ဝၢၼ်ႈဢိုၼ်ၶႃႈ။ ပဵၼ်ၽၵ်းတူလေႃၼေႃႈ၊ လေႃၵေႃႈ ဢၼ်ၵေႃႈ မၼ်းတေ ၽၵ်းတူၼႆႉ မၼ်းတေဢမ်ႇလေႃသိုဝ်ႈလႄႈၼေႃႈ၊ လေႃၼႆႉၵူတ်ႉဢိတ်း ၼႆႉၵေႃႈ ႁူၵ်းၵူတ်ႉႁႃႉ ႁူၵ်းၵူတ်ႉ။ လႄႈ ဢွတ်ႇတေႃႇ မႃး ဢၼ်ၼႆႉၼႄႇ ၸဝ်ႈဝႃႈ ၵမ်းၼႆႉ မၼ်းတေမႃးလွၵ်ႇ ၶႃႈၼႆႉ လွၵ်ႇဢေႃႇတေႃႇဢႃႈ။ ဢေႃႈ ၼႆႉ ယဝ်ႉယႃႇၶႃႈၼႆႉ လူဝ်ႇၵွင်ႉသွင်ဝႆႉ တႄႉ ပဵၼ်တူင်ႇၼိုင်ႈဢွၼ်ႇလႄႈၶႃႈၼႆႉ။